ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ၼႄလၢႆးတတ်းတေႃႇဝီႇတီႇဢူဝ်ႇၼေႃႈ။ တတ်းတေႃႇမိူဝ်ႈၼႆႉၵေႃႈ တေပဵၼ်လၢႆးမိူၼ်ၸိူင်ႉဝႃႈ တတ်းတေႃႇမိူၼ်ၼင်ႇၼႂ်း တတ်းတေႃႇၼႂ်းၸိူင်းၶႃႈၼႃႇၼေႃႈ။ သႂ်ႇ မိူၼ်ၸိူင်ႉဝႃႈ သႂ်ႇဢႅပ်ႉၾႅၵ်ႉ ယိုဝ်းၵွင်ႈၼႃႇၶႃႈ ယိုဝ်းၵွင်ႈ ယဝ်ႉသႂ်ႇသဵင် သႂ်ႇသင် သႂ်ႇႁႂ်ႈမၼ်းၸိူင်ႉႁိုဝ်ၼႆၼႃႇၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ၼႂ်း Adobe Premiere Pro တူဝ်ၼႆႉၶႃႈၼႃႇ ဢၼ်ၶႃႈသွၼ်ဝႆႉ တင်ႈတႄႇမႂ်ႇမႂ်ႇမၼ်းၵေႃႈ တေပဵၼ် EP 1 ဢၼ်ၶႃႈသွၼ်ဝႆႉ ပၢတ်ႈပူၼ်ႉၶႃႈၼႃႇ။ ၵေႃႈ ၽႂ်ပႆႇလႆႈႁၼ်ၼႆၵေႃႈ ၶေႃတူၺ်းၼႆၶႃႈၼေႃႈ။ ပေႃးဝႃႈ ၵေႃႈၵဵဝ်ႇၼႆၵေႃႈ ယႃႇလိုမ်းၼဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ ၼႃႇ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ ၶႃႈတေလႆႈမီးႁႅင်းၸႂ်မႃးသွၼ်ၵေႃႈၶႃႈၼေႃႈ။ ပေႃးႁဝ်းၶဝ်ႈမႃးတီႈၼႆႈ ပေႃးထၢႆႇဝီႇတီႇဢူဝ်ႇ ဢၼ်ႁဝ်းယိုဝ်းၵွင်ႈမႃးႁၢင်ႈ မႃး ဢဝ်ၶဝ်ႈမႃးၸိူင်ႉၼႆဢႃႇၼႃႇ။ ၼႆႉပဵၼ်ဝီႇတီႇဢူဝ်ႇၼႃႇ တၢင်းတႂ်ႈၼႆႉပဵၼ်သဵင်ၶႃႈၼႃႇ။ ပေႃးယဝ်ႉၵေႃႈ ဢၼ်ၼႆႉ ၼႆႉ ႁဝ်းလွင်ႈလဵၼ်ႈၸွမ်းၼႆႉ ၵေႃႈၸႂ်ႈၵေႃႈၸိူင်ႉၼႆၶႃႈၼေႃႈ။ တႄႇဝႃႈ ႁမ်ႉ ပေႃးယဝ်ႉၵေႃႈ ႁဝ်းတေၶိုၼ်းမႃးႁဵတ်းသႂ်ႇသဵင် သႂ်ႇၾႆး ႁႂ်ႈမိူၼ်ၸိူင်ႉဢၼ်တႄႉၼႆၶႃႈၼႃႇ မိူၼ်ၸိူင်ႉၼႂ်းၸိူင်းၶႃႈၼႃႇ ပိူၼ်ႈႁဵတ်းၵၼ်ၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈ မႃးလဵၼ်ႈမႃးတီႈၼႆႈ မႃး လႄႈ မႃးႁၼ်သႂ်ႇတီႈသဵၼ်ႈသဵင်ၼႆႉၶႃႈၼႃႇ။ သဵၼ်ႈသဵင်ၼႆႉ ဢမ်ႇႁၼ်လီ သႂ်ႇၼႆႉၶိုၼ်း ပေႃးမႃးတိူဝ်ႉသႂ်ႇတီႈ မႃးၵိုတ်းသႂ်ႇတီႈသဵၼ်ႈသဵင်ၼႆႉၶႃႈၼႃႇ။ ႁဝ်းတူၺ်းတီႈပၢႆၵွင်ႈႁဝ်း ႁဝ်းတူၺ်း ပေႃးဝႃႈႁဝ်းၶႂ်ႈမႃးၼိုင်ႈၵမ်း ၼိုင်ႈၾရဵမ်း ၼိုင်ႈၾရဵမ်း ႁဝ်းတေႁူႉဝႃႈ ႁဝ်းၶႂ်ႈလႆႈယိၼ်းၼႆ ႁဝ်းၼဵၵ်းသႂ်ႇတီႈၼႆႈၶႃႈၼႃႇ။ မၼ်းတေၵႂႃႇၵမ်းၼိုင်ႈပုင်ႇ ၼိုင်ႈပုင်ႇၶႃႈၼႃႇ။ ႁဝ်းတေသႂ်ႇမိူဝ်ႈႁိမ်းလႂ်ၼႃႇ ၼႆႉ ၵွင်လိူမ်ႈၶိုၼ်ႈၵႂႃႇတီႈၼၼ်ႈၶႃႈၼႃႇ။ မႃးၵႄႈ ၵမ်းၼႆႉ ၼႆႉ ဝႃႈႁဝ်းၶႂ်ႈၶိုၼ်းထွႆလင်ၼႆၵေႃႈ ၵမ်းပုင်ႇပုင်ႇၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁဝ်းႁဵတ်းၼႆ ႁဝ်းတူၺ်းတီႈၼႆႈၶႃႈၼႃႇ မၼ်းတေႁၼ်ပၢႆၵွင်ၵႂႃႇၵမ်းပုင်ႇပုင်ႇၼၼ်ႉၶႃႈၼႃႇ။ မၼ်းၸင်ႇဝႃႈ ပေႃးယိုဝ်းပူင်ႇၼႆၵေႃႈ ႁႂ်ႈဢွၵ်ႇၾႆးၼႆၶႃႈၼႃႇ။ မၼ်းတေဢွၵ်ႇၾႆးတီႈၼႆႈၶႃႈၼႃႇ။ ၼႆၶႃႈ မၼ်းတေဢွၵ်ႇၾႆးတီႈၼႆႈၶႃႈ။ ပေႃးယဝ်ႉၵေႃႈ ႁဝ်းလိူၵ်ႈဢဝ်ၸင်ႇဝႃႇတီႈဢၼ်မၼ်းယွၵ်ႇၶိုၼ်ႈ လႄႈၵေႃႈ ႁိမ်းၼႆႉ ႁဝ်းတေသႂ်ႇႁိမ်းၼႆႉၶႃႈၼေႃႈ။ ႁဝ်းတေသႂ်ႇၾႆးတီႈၼႆႈၶႃႈၼေႃႈ။ ႁဝ်းၵႂႃႇဢဝ်ၾႆးမႃးၵၼ်ၶႃႈၼေႃႈ။ ၾႆးၵွင်ႈႁဝ်းၼေႃႈ မႃးတီႈ ၵေႃႈလူတ်ႇဢဝ်မႃးၼႂ်းၵူးၵိူဝ်ႇ ဝႃႈသင်ဝႃႈၸိူင်ႉၼၼ်ၵေႃႈ ပိူၼ်ႈႁဵတ်းဝႆႉပၼ်မူတ်းၶႃႈၼေႃႈ။ ၼႆႉၶႃႈၼႃႇ ၾႆးၵွင်ႈႁဝ်း ႁဝ်းၵဵဝ်ႇၸိူင်ႉႁိုဝ် ႁဝ်းတေသႂ်ႇၸိူင်ႉႁိုဝ်ၼႆၶႃႈၼေႃႈ။ ပိူၼ်ႈႁဵတ်းဝႆႉပၼ်မူတ်း ဢဝ်ပႆၵေႃႈ မႃးၼဵၵ်းသႂ်ႇ ၶဝ်တေဢဝ်ၼႆႉၶႃႈၼႃႇ။ ဢဝ်ၼႆႉၶဝ်ႈမႃးပုပ်ႉၼႆႉ မႃးယူႇတီႈၼႆႈ ယဝ်ႉၵေႃႈ လၢၵ်ႈၶိုၼ်ႈမႃးၼႆႉ လၢၵ်ႈၶိုၼ်ႈမႃး မႃးယူႇဝႆႉတၢင်းၼိူဝ်ၼႆႉ တၢင်းၼိူဝ်ဝီႇတီႇဢူဝ်ႇၼႆႉ ပုပ်ႉၼႆႉ ငူတ်ႈလီလႄႈ မႃးၸိူင်ႉၼႆ ၼဵၵ်းသွင်ၵမ်းၼႆႉ ႁဝ်းၶႂ်ႈ ပေႃးဝႃႈႁဝ်းတေၶႂ်ႈ ပေႃးတေၶႂ်ႈၶၢႆႉတီႈၶႃႈၼႃႇ ပေႃးတေၶႂ်ႈၶၢႆႉတီႈၵေႃႈ ႁဝ်းၵေႃႈၼဵၵ်းသွင်ၵမ်း ၼႆၼႆႉ လႄႈၵေႃႈ သၼ်ၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ မၼ်းပႆႇ မၼ်းပိၼ်ႈႁူဝ်ပိၼ်ႈႁၢင်ဝႆႉၶႃႈၼႃႇ။ တၢင်းၼႂ်းၼႆႉ မၼ်းတေမီးတီႈပၢပ်ႇၼႆႉၶႃႈၼႃႇ။ တၢင်းၼႂ်းၶႃႈၼႃႇ ၽၢႆႇသၢႆႉၼႆႉ မႃးတီႈၼႃႈတၢင်ႇၶွင် ဢႅပ်ႉၾႅၵ်ႉတူဝ်ၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ မႃးတီႈၼႃႈတၢင်ႇတူဝ်ၼႆႉၶႃႈၼႃႇ။ မႃးတီႈၼႃႈတၢင်ႇ ဢႅပ်ႉၾႅၵ်ႉ တီႈၼႆႈႁေ လႄႈၵေႃႈ ၼဵၵ်းသႂ်ႇတီႈ ၼႆႉၶႃႈၼႃႇ ၼဵၵ်းသႂ်ႇတီႈဢၼ်ပဵၼ်ၾႆးၼႆႉ လႄႈၵေႃႈ မႃးတီႈၼႆႈဝႃႈ မၼ်းတေ ၼႆႉ မၼ်းတေသုတ်းၵႂႃႇတၢင်းၽၢႆႇသၢႆႉၽၢႆႇၶႂႃ ဢၼ်ၼႆႉ မၼ်းတေသုတ်းၽၢႆႇသၢႆႉၽၢႆႇၶႂႃ ဢၼ်ၼႆႉ မၼ်းတေတၢင်းတႂ်ႈတၢင်းၼိူဝ်ၼႆႉၶႃႈၼေႃႈ။ တၢင်းတႂ်ႈၼႆႉ မၼ်းတေပဵၼ်သင် တၢင်းၼိူဝ်ၼႆႉလူး တၢင်းၼိူဝ်ၼႆႉ တေပဵၼ်ဢၼ်ပိၼ်ႇၼေႃႈၼႃႇ ပိၼ်ႇႁဵတ်းၼႆ သိုဝ်ႉမွၵ်ႈၼႆႉ တၢင်းၼႆႉၵေႃႈ ႁဵတ်းၼႆ သိုဝ်ႉမွၵ်ႈၼႆႉ ဢိတ်းၼိုင်ႈ ႁႂ်ႈမႃးမႅၼ်ႈဢဝ်တီႈပၢႆၼႆႉ လီလီၶႃႈၼေႃႈ။ ဢၼ်ပဵၼ်ဢၼ်သီလမ်လမ်ၼႆႉ ႁိုဝ်ၽႅတ်ႈၼႆႉ တီႈၼႆႈၶႃႈၼႃႇ တီႈဢၼ်ပဵၼ်ဝႃႈ ဢီႈသင် မေႃဝႃႈ ဢၢၼ်ႇဢွၵ်ႇၼႆႉၶႃႈၼေႃႈ တီႈၼႆႈၼႆႉၶႃႈၼႃႇ။ မၼ်းၵေႃႈတေတႅမ်ႈဝႆႉ မၼ်းတေမီး တေမီးလၢၵ်ႇလၢႆးႁႂ်ႈႁဝ်းလိူၵ်ႈၼႆၶႃႈၼႃႇ။ မၼ်းတေပိၼ်ႇပၼ်သီၼႆၶႃႈၼႃႇ။ လွင်ႈလဵၼ်ႈၸၢမ်းၼႆႉ ဢၢပ်ႈတေပဵၼ်တူဝ်ၼႆႉၶႃႈၼႃႇ။ ၸိူင်ႉၼႆၶႃႈၼႃႇ။ မၼ်းတေမီးမိူၼ်ၵၼ်ဢေႃႈ သွင်မဵဝ်း။ ၸိူင်ႉၼႆ တေသီမၼ်းတေဢမ်ႇပေႃးၶႅမ်ႉၶႃႈၼႃႇ။ သီ ၵမ်ႈႁဝ်းၵဵဝ်ႇၼၼ်ႉၶႃႈၼႃႇ ၵဵဝ်ႇၸိူင်ႉၼၼ်ၵေႃႈ ဢဝ်ၸိူင်ႉၼၼ်ၶႃႈၼႃႇ။ တႄႇဝႃႈ ပေႃးဝႃႈပိၼ်ႇပဵၼ်သီၼႆႉ ၼႆႉသႅင်တေႁိူဝ်ႈၵႂႃႇဢိတ်းၼိုင်ႈ။ ၵမ်းၼႆႉ မၼ်းပႆႇသိုဝ်ႈပၢႆၵွင်ႈၼႆႉၶႃႈ။ ဢဝ်ႁႂ်ႈသိုဝ်ႈသႂ်ႇတီႈပၢႆၵွင်ႈပုပ်ႉ ႁဵတ်းၼႆ။ ၵမ်းၼႆႉ ဢဝ်မႃးၼဵၵ်းသႂ်ႇတီႈဝီႇတီႇဢူဝ်ႇၼႆႉထႅင်ႈၵမ်းၼိုင်ႈ။ ၼဵၵ်းႁႂ်ႈၵႂႃႇတႃႇသွင်ပုင်ႇၶႃႈၼေႃႈ။ ၼဵၵ်းႁႂ်ႈၵႂႃႇတႃႇသွင်ပုင်ႇ ပုပ်ႉ ပၢႆၵွင်ႈလိူမ်ႈၶိုၼ်ႈၵႂႃႇၶႃႈၼႃႇ။ လႄႈၵေႃႈ ႁဝ်းၵေႃႈ တတ်းပႅတ်ႈ ယိုတ်းဢၼ်ၼႆႉဢွၵ်ႇမႃးၼႆ ႁဝ်းတေတတ်းပႅတ်ႈထၢတ်ႈပူင်ႁႂ်ႈၵွၼ်ႇ။ ပိုင်ႈ ယိုတ်းတူၺ်းၸမ်ၸမ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းတေၵေႃႈ တၢင်းၵမ်ႈပုင်ႇပုင်ႇၼႆႉၶႃႈလႄႈ မၼ်းတေလႆႈဢဝ်ဢိတ်းၼိုင်ႈၶႃႈၼႃႇ။ မၼ်းတေလႆႈဢဝ်ဢိတ်းၼိုင်ႈတီႈၼႆႈၼႆႉ မၼ်းတေလႆႈတႃႇပုင်ႇဝႆႉၶႃႈၼႃႇ။ ယဝ်ႉၵေႃႈ ထႅင်ႈပုင်ႇၵေႃႈ ႁဝ်းၵေႃႈတွင်ႈလူဝ်ႇလိူၼ်ႈမႃးတီႈၼႆႈထႅင်ႈၵမ်း ပိုပ်ႉ ၵေႃႈဝႃႈပၢႆၵွင်လိူမ်ႈၶိုၼ်ႈၵႂႃႇ ထႅင်ႈပုင်ႇ ႁဝ်းၵေႃႈတတ်းထႅင်ႈပုင်ႇ ပိုပ်ႉ ႁဵတ်းၼႆ။ ၵေႃႈၼႆ ပုင်ႇၼႆႉၼႆႉ ပုင်ႇၼႆႉၼႆႉ ႁဝ်းလူဝ်ႇလႆႈ ၼဵၵ်းပုင်ႇၼႆႉသွင်ၵမ်း ပိုပ်ႉပိုပ်ႉ ၼၼ်ႉၸႃႉ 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 ၼဵၵ်းသႂ်ႇတီႈပုင်ႇၼႆႉ ဝႃႈမၼ်းၼဵၵ်းသႂ်ႇတီႈဢၼ်ပဵၼ်ၾႆးၼႆႉၶႃႈၼေႃႈ။ ပိုပ်ႉ ႁဵတ်းၼႆ ၼၼ်ႉၸႃႉၼႆႉ ၼႆႉၵေႃႈ ၼႆႉဢၼ်လိူဝ်ၶႃႈၼႆႉ ဢၼ်လိူဝ်ႁဝ်းၵေႃႈ ၽႅတ်ႈပႅတ်ႈလႄႈ ပိုပ်ႉ ၵေႃႈၼႆႉ မႃးလိူၼ်ႈမႃးတီႈၼႆႈ မႃးသႂ်ႇတီႈထၢတ်ႈပုင်ႇၼႆႉ ႁဝ်းမႃးၼဵၵ်းသွင်ၵမ်းတီႈၼႆႈ တီႈၾႆးၼႆႉ ၼႆႉ ဢၼ်ၼႆႉၼႆႉ ႁဝ်းတွင်ႈလူဝ်ႇသုတ်းၶိုၼ်ႈၸွမ်းထႅင်ႈဢိတ်း ပိုပ်ႉ ႁဵတ်းၼႆ။ ႁႃႉ သုတ်းၶိုၼ်ႈၸွမ်းႁဵတ်းၼႆ ထႅင်ႈဢိတ်းၼိုင်ႈ ပၢင်ႇ ႁဵတ်းၼႆ။ ပေႃးဝႃႈႁဝ်းၶိုၼ်းမႃးလဵၼ်ႈၸမ်ႉၼႆ မိူဝ်ႈတဵင်ႈ မၼ်းၵေႃႈတေႁၼ် ဢၼ်ၼႆႉၶႃႈၼႃႇ။ ပေႃးလဵၼ်ႈဝႆးဝႆး ဢၼ်ၼႆႉ ၾႆးၵေႃႈတေဢွၵ်ႇၸိူင်ႉၼႆ မိူၼ်ၸိူင်ႉဢၼ်တႄႉၶႃႈၼႃႇၼေႃႈ။ ယဝ်ႉၵေႃႈ သဵင်မၼ်းၼႆႉ ႁဝ်းၵေႃႈလိူၵ်ႈဢဝ်တီႈဢၼ် ႁဝ်းၵေႃႈၵႂႃႇဢဝ်သဵင်ၵွင်ႈ ဢၼ်ပိူၼ်ႈပၼ်ႁဝ်းဝႆႉၶႃႈၼေႃႈ။ ပိူၼ်ႈပၼ်ႁဝ်းလူတ်ႇၶႃႈၼေႃႈ၊ ၼႂ်းၵူးၵိူဝ်ႇဝႃႈသင် ပိူၼ်ႈမီးပၼ်ႁဝ်းလူတ်ႇ ယဝ်ႉၵေႃႈ ႁဝ်းလူတ်ႇဢဝ်သဵင်ၼၼ်ႉမႃးၶႃႈၼေႃႈ။ ႁဝ်းတေသႂ်ႇသဵင်ႁႂ်ႈမိူၼ်ၸိူင်ႉသဵင်ၵွင်ႈၼႂ်းၼင်ၶႃႈၼႃႇ၊ ၼႂ်းၸိူင်ႉဝႃႈသင်ၶႃႈၼေႃႈ။ သဵင်ဢႅပ်ႉၾႅၵ်ႉ ၼႆႉၶႃႈ။ သဵင်တွႆႇ သဵင်ဢီႈသင်ႁူႉဝႃႈ သဵင်ၼမ်ဝႃႈၼမ်ၶႃႈၼေႃႈ။ သဵင်ပိုၼ်း ၼႆႉၶႃႈၼႃႇ။ ႁဝ်းၵေႃႈလွင်ႈထွမ်ႇၸၢမ်းတူၺ်းႁေၵေႃႈ ႁဝ်းၸၼ်ၶဝ်ႈမႃးလၢႆးလဵဝ်ၶႃႈၼႃႇၼေႃႈ။ ပေႃးဝႃႈလၢႆးဢဝ်ဝီႇတီႇဢူဝ်ႇ ဢၼ်ၶႃႈသွၼ်ၼႆႉ ပၢတ်ႈပုၼ်ႉၶႃႈၼေႃႈ။ လၢႆးဢၼ်ၼႆႉၼႆႉ မႃး ႁဝ်းပိုတ်ႇတၢင်းႁေၵေႃႈ ၸင်ႇၵွႆႈဢဝ်ၶဝ်ႈမႃးၶႃႈၼႃႇ။ သဵင်ၵွင်ႈ သဵင်ၵွင်ႈၸိူင်ႉၼႆ ပႆႇဢူဝ်ႇၶေႇ ၼႆၶႃႈၼႃႇ။ သဵင်ၵွင်ႈၵေႃႈ မၼ်းၵေႃႈမီးလၢႆမဵဝ်းၶႃႈၼႃႇၼေႃႈ။ ႁဝ်းၵဵပ်းသဵင်ၵွင်ႈလႂ်ၼႆၵေႃႈ ႁဝ်းဢဝ်သဵင်ၼၼ်ႉသႂ်ႇၶႃႈၼေႃႈ။ ဢဝ်သဵင်ၼႆႉၶႃႈၼေႃႈ။ သဵင်ၼႆႉမၼ်းလႅပ်ႈမိူၼ်သဵင်ၾႆးႁႅင်းဝႆႉဢိတ်း ႁဝ်းၸၼ်မႃးၼႆႉ မႃးပွႆႇသႂ်ႇတၢင်းတႂ်ႈၼႆႉၶႃႈၼႃႇ၊ သဵၼ်ႈသဵင်ၼႆႉၶႃႈၼႃႇ။ ပွႆႇပိုပ်ႉပႆၼႆႉ တၢင်းၼၼ်ႉ တၢင်းတႂ်ႈၼႆႉ တေပဵၼ်သဵၼ်ႈသဵင်ၼႆႉၶႃႈၼႃႇ၊ သဵၼ်ႈသဵင်ၼႆႉ တေပဵၼ်ၸိူင်ႉၼႆ။ မၼ်းၸင်ႇဝႃႈ ႁဝ်းဢမ်ႇၶႂ်ႈဢဝ်သဵင် ႁဝ်းဢမ်ႇၶႂ်ႈဢဝ်သဵင်ဝီႇတီႇဢူဝ်ႇ ဢၼ်ပဵၼ်သဵင်ၼႆႉၶႃႈၼေႃႈ၊ သဵင်ၼႆႉ ႁဝ်းဢမ်ႇၶႂ်ႈဢဝ်သဵင်ၼၼ်ႉၼႆၵေႃႈ ႁဝ်းၵေႃႈမႃးပိၵ်ႉဝႆႉတီႈၼႆႈၵမ်းၼိုင်ႈ။ မိူဝ်ႈႁဝ်းတတ်းတေႃႇၼႆႉ ႁၼ်ၼႃႇ မၼ်းၵေႃႈတေပဵၼ်လႆႈမိူၼ်ၸိူင်ႉၼႆၶႃႈၼေႃႈ။ လွင်ႈလဵၼ်ႈၼႆႉထႅင်ႈၵမ်း ၸိူင်ႉၼႆ။ ၵမ်းၼႆႉ ပေႃးဝႃႈ ဢၼ်ပဵၼ်သဵၼ်ႈသဵင်ၼႆႉ ႁဝ်းဢမ်ႇလူဝ်ႇၶႃႈၼႃႇ၊ ႁဝ်းဢမ်ႇလူဝ်ႇ ႁဝ်းတေဢဝ်သဵင်ၼႆႉၶိုၼ်ႈမႃး ႁႂ်ႈယူႇၼႂ်းဝီႇတီႇဢူဝ်ႇႁဝ်းၼႆႉၼႃႇ။ သဵၼ်ႈသဵင်ၼႆႉ ႁဝ်းဢမ်ႇလူဝ်ႇ ႁဝ်းမႃးၼဵၵ်းသႂ်ႇတီႈဝီႇတီႇဢူဝ်ႇၼႆႉၵမ်းၼိုင်ႈ ယဝ်ႉၵေႃႈ ၼဵၵ်းၶႂႃ ၼဵၵ်းၶႂႃ ယဝ်ႉၵေႃႈ မႃးၼဵၵ်းသႂ်ႇတီႈဢၼ်တူဝ်ၼႆႉၼေႃႈ၊ မၼ်းတႅမ်ႈမႃးႁႂ်ႈလႆႈၵေႃႈ ဢမ်ႇႁူႉၼေႃႈ တူဝ်ၼႆႉၼႃႇ။ ယဝ်ႉၵေႃႈ ၼဵၵ်းသႂ်ႇတီႈၼႆႈၵမ်းၼိုင်ႈ ပုပ်ႉ ၼႆၼႆႉ သဵၼ်ႈသဵင်လႄႈ ဢၼ်ဝီႇတီႇဢူဝ်ႇၼႆႉ မၼ်းတေယႅၵ်ႈၸၢၵ်ႇၵၼ်ၼႃႇ၊ မၼ်းတေၽၢတ်ႇၵၼ်ၼႃႇ။ ၵမ်းၼႆႉ ႁဝ်းၵေႃႈ ၼဵၵ်းဢၼ်ၼႆႉ ႁဝ်းၼဵၵ်းတီႇလိတ်ႉပႅတ်ႈ ႁဝ်းၼဵၵ်းလူပ်ႉပႅတ်ႈႁႂ်ႈၼႆ ၵမ်းၼႆႉ ၶိုၼ်ႈၼၼ်ႉၵေႃႈ ၵမ်းၼႆႉ သဵၼ်ႈၼႆႉၼႆႉ ႁဝ်းၵူဝ်ၵႂႃႇတိူဝ်ႉၺႃးၵၼ်ပႅတ်ႈၼႆ ႁဝ်းၵေႃႈ ၶွပ်ႈဢဝ်ႁႂ်ႈၼႆ မၼ်းၸႃႉ ၵူဝ်ၵႂႃႇတိူဝ်ႉၺႃးၵၼ်ၼႆၼႃႇ ၵူဝ်သုတ်းပႅတ်ႈၸိူင်ႉၼၼ် ႁဝ်းၵေႃႈၸၼ်ႁႂ်ႈၼႆ မူတ်းမူတ်း ယဝ်ႉၵေႃႈ ၼဵၵ်းၶႂႃ ၼဵၵ်းၶႂႃႁႂ်ႈၼႆ ယဝ်ႉမႃး ၶိုၼ်းမႃးၼဵၵ်းသႂ်ႇတီႈၼႆႈထႅင်ႈၵမ်း ဢၼ်ၼႆႉဝႃႈ ဢၼ်ဝႃႈႁိုဝ် ဢမ်ႇႁူႉဝႃႈ မၼ်းတေႁဵတ်းႁႂ်ႈသွင်ဢၼ်ၼႆႉ မၼ်းၸပ်းၵၼ်ပႅတ်ႈလႃႈ။ သဵၼ်ႈသဵင်လႄႈတင်းဝီႇတီႇဢူဝ်ႇၼႆႉ မၼ်းတေပဵၼ်ဢၼ်လဵဝ်ၵၼ်ပႅတ်ႈ။ မၼ်းတေၼဵၵ်းဢၼ်လႂ်ၼေႃႈ မၼ်းတေပဵၼ်ၼဵၵ်းဢၼ်သဵၼ်ႈဝီႇတီႇဢူဝ်ႇႁဝ်းၼႆၵေႃႈ ဢၼ်ၼႆႉၵေႃႈတေတူင်ႉပႃးၸွမ်းဢႃႈ မၼ်းၵေႃႈဝႃႈမၼ်းၸပ်းၵၼ်ၼႃႇၶႃႈၼေႃႈ။ ႁဝ်းလွင်ႈၶိုၼ်ႈလဵၼ်ႈၸမ်ၼႆႉၼႃႇၶႃႈ။ မၼ်းၵေႃႈတေပဵၼ်ၸိူင်ႉၼႆၶႃႈၼေႃႈ။ လႄႈ တႃႇတေႃႇႁဝ်းမိူဝ်ႈၼႆႉၵေႃႈ ယဝ်ႉၵႃႈၼႆႉၼႆႉ ပေႃးဝႃႈဢူၺ်းၵေႃႉၶဝ်ၵျိူၵ်ႈဝီႇတီႇဢူဝ်ႇၼႆႉၼႆၵေႃႈ ယႃႇပေလိုမ်းၼဵၵ်းလၢႆႉ ၼဵၵ်းသျႄးပၼ်ပွင်ၵၼ်ၼေႃႈ။ ယဝ်ႉၵေႃႈ ၼဵၵ်းတိတ်းတၢမ်းဝႆႉပၼ် ပေႃးဝႃႈၶဝ်မႃးသွၼ်ပႃႇတီႇမႃးၼႆၵေႃႈ ဢူၺ်းၵေႃႉၶဝ်တေလႆႈႁၼ်တၢမ်းမိူၼ်ၵၼ်ၼေႃႈ။